မူတ်းသႂ် မီးတီႈႁူႉ မီးတီႈသတိ မီးတီႈပိင်ႇၺႃႇ ဢမ်ႇႁိူင်းၽၢႆႇသၢႆႉ ဢမ်ႇပၢႆႈၽၢႆႇၶႂႃ ဢမ်ႇငႃၽၢႆႇၼႃႈ ပွႆႇၽႃႈတၢင်းလင် မူၵ်းၽင်ပတ်ႉၸုပၢၼ်ႇ ဢဝ်သတိဢၢၼ်ႇၸွမ်း ပတ်ႉၸုပၢၼ်ႇယၢမ်းၽွင်း တႅင်ႇၸႂ်တွင်းမႅၼ်ႈ မိူဝ်ႈလီၸႃႉ ဢမ်ႇတၼ်းပေႃႇ သတိလေႃႇဢဝ်ဝၢႆး သင်ႇၶႅင်ႇထွၵ်ႈဝၼ်းၼႂ် တၢင်းၶီၼႅင်ႈၸႂ်ၸင်ႇလွတ်ႈ ဢုပဵၵ်ႉၶႃႇတြႃး ပေႃးပဵၼ်မႃးသိုဝ်ႈၼႃႈ ၼႆႉပဵၼ်ၸိူဝ်ႉၽၼ်းၼိပ်ႉပၢၼ်ႇ ဢေႇဝၵၢၼ်ႇၵမ်းလဵဝ် ယုပ်ႈၼၢမ်ႇသင်ႇၶႃႇရတြႃး ပဵၼ်ပဵၼ်လူႉလူႉ ပေႃးဢမ်ႇႁူႉ ဢႃႇယုသုမ်းၵႃႈၶၼ် ယုပ်ႈၼၢမ်ႇသင်ႇၶႃႇရတြႃး ပဵၼ်ပဵၼ်လူႉလူႉ ပေႃးႁဝ်းႁူႉ ဢႃႇယုမီးၵႃႈၶၼ် ပဵၼ်လူႉႁူႉၸႅင်ႈ ၵိလေႇသႃႇႁိူတ်ႇႁႅင်ႈ ဢမ်ႇလႆႈၵိူတ်ႇ ဢမ်ႇလႆႈတၢႆထႅင်ႈ ပဵၼ်လူႉႁူႉၸႅင်ႈ ႁႅင်ႈယွတ်ႇမူတ်းယဵၼ် ပဵၼ်တၢင်းၼိပ်ႉပၢၼ်ႇ သီႇၵေႃႉႁၢမ် သၢမ်ၵေႃႉႁႄႇ ၵေႃႉၼိုင်ႈၼင်ႈၶႄႈ သွင်ၵေႃႉဢွၼ်ၵႂႃႇ ဢဝ်တႃႇၼပူၵ်းတင်ႈသဝ် ဢဝ်သိၼ်သီႇလသိူဝ်ႇၵၢင်ၽႃ ႁႃမုင်းၽႃႇဝၼႃႇ ႁဵတ်းသၢင်ႈၵႂႃႇ ၼိပ်ႉပႃႇၼႃႇႁိူၼ်းၶမ်း မႆႉႁူၵ်းမႆႉသၢင်း ယင်းတၢင်ႇပွင် ပီႈၼွင်ႉယင်းတၢင်ႇၸႂ် ပိုင်ႈပီႈၸဵပ်းတွင်ႉ ပိုင်ႈၼွင်ႉၸဵပ်းၸႂ် ပိုင်ႈဢိင်ၵေႃႉလႂ်ၵေႃႈဢမ်ႇလႆႈ လူႇပီႇႁႆႈၵႂႃႇၸူးၽြႃးၵူၺ်းယဝ်ႉ။ မိူဝ်ႈပႆႇထဝ်ႈၼႆႉ လီႁဵတ်းဝႆႉၵၢၼ်တၢင်းလီၼႆႉၼမ်ၼမ်၊ မိူဝ်ႈပႆႇၸဵပ်းၼႆႉ လီႁဵတ်းဝႆႉၵၢၼ်တၢင်းလီၼႆႉၼမ်ၼမ်၊ မိူဝ်ႈပႆႇတၢႆၼႆႉ မိူဝ်ႈပႆႇႁၢႆၼႆႉ လီႁဵတ်းဝႆႉၵၢၼ်တၢင်းလီၼႆႉၼမ်ၼမ်၊ မိူဝ်ႈတၢင်းထဝ်ႈပႆႇႁွတ်ႈထိုင်မႃး ႁဝ်းႁႃးလူဝ်ႇႁဵတ်းၵၢၼ်လီ၊ မိူဝ်ႈတၢင်းၸဵပ်းပႆႇႁွတ်ႈထိုင်မႃး ႁဝ်းႁႃးလူဝ်ႇႁဵတ်းၵၢၼ်လီ၊ မိူဝ်ႈတၢင်းၶၢမ်ႇတုၵ်ႉၶ ပႆႇႁွတ်ႈထိုင်မႃး ႁဝ်းႁႃးလူဝ်ႇႁဵတ်းၵၢၼ်လီ၊ မိူဝ်ႈတၢင်းတၢႆပႆႇႁွတ်ႈထိုင်မႃး ႁဝ်းႁႃးလူဝ်ႇႁဵတ်းၵၢၼ်လီ။ ဝၼ်းၶၢဝ်းယၢမ်း